ၶႃႈတေမႃးသပ်းလႅင်းၼႄ ၾဵတ်ႉပုၵ်ႉလႆႈငိုၼ်းၼႆၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ ၽႂ်တေၶႂ်ႈလႆႈငိုၼ်းၸွမ်းၾဵတ်ႉပုၵ်ႉၼႆၼႆႉ ယႃႇပေဝူၼ်ႉဝႃႈမၼ်းပဵၼ်လွင်ႈငၢႆႈငၢႆႈၼႆၶႃႈၼေႃႈ။ ၵူၺ်းၵႃႈ ယႃႇပေဝူၼ်ႉဝႃႈမၼ်းပဵၼ်လွင်ႈယၢပ်ႇယၢပ်ႇၼႆၶႃႈ။ ဢမ်ႇမီးဢီႈသင်ဢၼ်လိူဝ်လႄႈလွင်ႈတၢင်းၶတ်းၸႂ် လႄႈလွင်ႈတၢင်းၶႂ်ႈလႆႈၸဝ်ႈၵဝ်ႇ လႄႈလွင်ႈတၢင်းဝႃႇသၼႃႇၼႆၶႃႈၼေႃႈ။ လွင်ႈဝႃႇသၼႃႇၸဝ်ႈၵဝ်ႇၼၼ်ႉယဝ်ႉၶႃႈ တေပဵၼ်ငိုၼ်းပဵၼ်တွင်းမႃးပၼ်ႁဝ်းၼႆၶႃႈၼေႃႈ၊ ပဵၼ်ငိုၼ်းပဵၼ်ၶမ်းပၼ်ႁဝ်းၼႆၶႃႈၼေႃႈ။ ဢၼ်တေပဵၼ်ႁၢင်ႈလၢဝ် ဝႃႈလၢဝ် ယၢင်ႇသင်ၶဝ်ၸိူဝ်းၼႆႉယဝ်ႉၵေႃႈ ဢူၺ်းၵေႃႉၶဝ် ယႃႇပေမုင်ႈမွင်းၼႆၶႃႈၼႃႇ။ ဢၼ်တေမုင်ႈမွင်းၼႆႉ ဢူၺ်းၵေႃႉၶဝ် ႁဵတ်းဝီႇတီႇဢူဝ်ႇ ပွတ်းဝီႇတီႇဢူဝ်ႇယၢဝ်း ၶႅပ်းႁၢင်ႈ ၶေႃႈၵႂၢမ်းမႃးလိူဝ်ၼၼ်ႉၼႆႉ မၼ်းတေလိူင်ၶႃႈၼႃႇ။ ဢူၺ်းၵေႃႉၶဝ် တၢင်ႇလေႃးၶႅပ်းႁၢင်ႈၶႃႈ။ ပေႃးဝႃႈ ဢူၺ်းၵေႃႉၶဝ် ႁဵတ်းဝီႇတီႇဢူဝ်ႇယၢဝ်း ဝီႇတီႇဢူဝ်ႇပွတ်း သတေႃႇရီႇ ၶႅပ်းႁၢင်ႈၼႆလႄႈ ယုမ်ႇယမ်ဝႃႈ တေၸူးၽၢၼ်ႇလႄႈ လႆႈငိုၼ်းတႄႉတႄႉၼႆၶႃႈၼေႃႈ။ ၶလိပ်ႉဝီႇတီႇဢူဝ်ႇၼၼ်ႉၼႆႉ တေႁဵတ်းဢီႈသင် ၸိူင်ႉႁိုဝ် ႁႂ်ႈပေႃးမီးၵူၼ်းတူၺ်းၼမ်လႃႇၼႆၼေႃႈ။ မၢင်ၵေႃႉၵေႃႈ တေၶၢႆဢွၼ်ႊလၢႆႊ မၢင်ၵေႃႉၵေႃႈ တေႁဵတ်းႁႃတႃႉ မၢင်ၵေႃႉၵေႃႈ တေၶၢႆၸိူင်း မၢင်ၵေႃႉၵေႃႈ တေလၢတ်ႈလွင်ႈပေတၢင်ႇၼၼ်ႉၼေႃႈ။ မၢင်ၵေႃႉၵေႃႈ တေႁဵတ်းလွင်ႈ မိူၼ်ၸိူင်ႉဝႃႈ လွင်ႈသုၼ်ႇတူဝ်ၸဝ်ႈၵဝ်ႇၵႂႃႇလႄႈ ၵေႃႈပိူၼ်ႈၵႃႈၼႆႉၼႆၶႃႈၼေႃႈ။ ႁဵတ်းဝီႇတီႇဢူဝ်ႇပၼ်ၼမ်ၼမ် လူင်းပၼ်ၼမ်ၼမ်ၼႆ။ ၵူၼ်းၵေႃႉဢၼ်ၸင်းႁဝ်းၼၼ်ႉၼႆႉ မၼ်းၶႂ်ႈတူၺ်းႁဝ်းသေတႃႉၵေႃႈ ၵူၺ်းၵႃႈ ၵူၼ်းၵေႃႉဢၼ်ၶႂ်ႈတူၺ်းႁဝ်းၼၼ်ႉ ယင်းမီးယူႇၼႆၶႃႈၼေႃႈ။ ပေႃးယင်းဝႃႈ တိုၵ်ႉမီးၵူၼ်းဢိၼ်ႇၾူဝ်ႇ မီးဢိၼ်ႇထိူဝ်ႇၼႅတ်ႉ မီးဝၢႆႇၾၢႆႇယူႇၼႆတႄႉ မၼ်းတိုၼ်းမီးၵူၼ်းတူၺ်းၵူႈၵေႃႉၶႃႈ။ ယွၼ်ႉဝႃႈ တီႈၼႂ်းလုၵ်ႈၵမ်ႇၽႃႇၼႆႉၼႆ တီႈၼႂ်းလုၵ်ႈၵမ်ႇၽႃႇၼႆႉ ၵေႃႉဢၼ်ၸင်းႁဝ်းၼႆႉ မၼ်းဢမ်ႇမီးၵူႈတီႈၼႃႇ။ ဢၼ်မၼ်းမီးတင်းမိူင်းၶႃႈၼႃႇ။ ၵေႃႉဢၼ်ႁၵ်ႉႁဝ်းၵေႃႈ မၼ်းတဵမ်မိူင်းၶႃႈၼႃႇ။ ၵေႃႉဢၼ်ႁၵ်ႉႁဝ်းၵေႃႈမီး ၵေႃႉဢၼ်ၸင်းႁဝ်းၵေႃႈမီး ၵွပ်ႈပိူဝ်ႈၸိူင်ႉၼႆၼေႃႈ။ ယႃႇပေသူၼ်ၸႂ်ၵူၼ်းၸိူဝ်းၼၼ်ႉၶႃႈ။ ၵူၼ်းၵေႃႉဢၼ်ႁၵ်ႉႁဝ်းၵေႃႈ မၼ်းတိုၼ်းမီး၊ ၵူၼ်းၵေႃႉဢၼ်ၸင်းႁဝ်းၵေႃႈ မၼ်းမီး၊ ၵူၼ်းၵေႃႉဢၼ်ၶႂ်ႈတူၺ်းႁဝ်းၵေႃႈမီး၊ ဢၼ်ၶႂ်ႈတူၺ်းႁဝ်းၵေႃႈ တေမီးၼႆၶႃႈၼေႃႈ။ ႁဝ်းၵေႃႈလူင်းၵႂႃႇထမ်ႇမတႃႇၼေႃႈ။ ဢၼ်ႁဝ်းဝႃႇသၼႃႇၸိူင်ႉႁိုဝ်ၵေႃႈ ႁဝ်းလူင်းၸိူင်ႉၼၼ်ၶႃႈၼေႃႈ။ ဢူၺ်းၵေႃႉၶဝ်ၶႃႈ ယႃႇပေမုင်ႈမွင်းလၢဝ် ယႃႇပေလေႃးယွၼ်းလၢဝ်ၵေႃႉယဝ်ႉၵေႃႉၶႃႈ။ လႆႈၵႃႈႁၼ် ႁဝ်းလႅၵ်ႈလၢဝ်ၵၼ်ၼေႃႈ ႁဝ်းပၼ်လၢဝ်ၵၼ်ၼေႃႈၼႆၼေႃႈ။ ဢၼ်ၼၼ်ႉတႄႉၵေႃႈ ပေႃးဝႃႈႁဝ်းၶႂ်ႈတွၼ်ႈပိူၼ်ႈတႄႉၵေႃႈ ပဵၼ်မဵဝ်းၼေႃႈ။ သင်ၶႃႈလၢတ်ႈဝႆႉ ဢူၺ်းၵေႃႉၶဝ်ၶႃႈ သင်ဝႃႈသူတွၼ်ႈလၢဝ်ၶႃႈမႃးၼႆၵေႃႈ ယိၼ်းၸူမ်းၶႃႈၼႃႈ။ ႁႂ်ႈၶႃႈၶိုၼ်းတွၼ်ႈတႄႉၵေႃႈ ၶႃႈဢမ်ႇတွၼ်ႈၶႃႈၼေႃႈ။ ယွၼ်ႉဝႃႈ မၼ်းတေဢမ်ႇၵိုင်ႇၵၼ်ၼေႃႈ။ ၶႃႈတေသိုဝ်ႉလၢဝ်ႁႂ်ႈတွၼ်ႈပၼ် ဢူၺ်းၵေႃႉၶဝ်ၶႃႈၼႃႈ။ ၶႃႈတေဢမ်ႇသိုဝ်ႉၶႃႈၼေႃႈ။ လၢတ်ႈသိုဝ်ႈသိုဝ်ႈၶႃႈ။ ပေႃးဝႃႈပၼ်ၶႃႈတႄႉၵေႃႈ ယိၼ်းၸူမ်းၶႃႈၼႃႈ။ ပေႃးဝႃႈၶႃႈလႆႈငိုၼ်းၸွမ်းၾဵတ်ႉပုၵ်ႉၼႆ မၼ်းၸႂ်ႈလွင်ႈငၢႆႈငၢႆႈလႄႈ သမ်ႉၸႂ်ႈလွင်ႈယၢပ်ႇယၢပ်ႇၼႆၶႃႈၼေႃႈ။ ႁဵၼ်းႁူႉဢဝ်တီႈၼႂ်းၵူးၵိူဝ်ႇ ႁဵၼ်းႁူႉဢဝ်တီႈၼႂ်းယူႇထုပ်ႉၼႆ ပိူၼ်ႈသွၼ်ဝႆႉတင်းၼမ်တင်းလၢႆၼႆၶႃႈၼေႃႈ။ ပေႃးဝႃႈဢမ်ႇၶႂ်ႈသဵင်ႈငိုၼ်းၵႂႃႇသွၼ်တီႈပိူၼ်ႈၼေႃႈ၊ ပေႃးဝႃႈဢဝ်ငိုၼ်းႁဝ်းပၼ်ပိူၼ်ႈၼႆ ႁႂ်ႈပိူၼ်ႈသွၼ်ႁဝ်းၼႆၵေႃႈ ႁဝ်းတေႁူႉၵႂႃႇၵမ်းသိုဝ်ႈႁဵတ်းၼႆၶႃႈၼေႃႈ ဢူၺ်းၵေႃႉၶဝ်ၶႃႈ။ ဢၼ်ၼၼ်ႉၵေႃႈ ၶႃႈဢဝ်တူဝ်ထူပ်းၶႃႈမႃးလၢတ်ႈ ၶႃႈတႄႉၵေႃႈ ဢဝ်ငိုၼ်း 100,000 ႁႂ်ႈၵႂႃႇသွၼ်ၼႆၶႃႈၼေႃႈ။ သွၼ်ပၼ်တီႈၶူး မၼ်းၸိုဝ်ႈၸၢႆးသၢႆဝၼ်းၼႆၶႃႈဝႃႈၼေႃႈ။ ၶႃႈသွၼ်တီႈမၼ်း တႅၵ်ႇတႅၵ်ႇလႅင်းလႅင်းၼႃႇၼေႃႈ။ ပေႃးဝႃႈၶႂ်ႈသွၼ်တီႈမၼ်းၼႆၵေႃႈ ၵပ်းထႃႇဝႃႈ ၸၢႆးသၢႆဝၼ်းဢင်းၵိတ်ႉၼႆၶႃႈၼေႃႈ။ မၼ်းၼႆႉၵေႃႈ ႁပ်ႉသွၼ်ပၼ်ပိူၼ်ႈ မၼ်းသွၼ်ပၼ်တႅၵ်ႇလႅင်းၼႃႇၶႃႈၼႃႇ။ ၶႃႈၵေႃႈသွၼ်တီႈမၼ်းႁေ ယဝ်ႉၵေႃႈ ႁဵတ်းႁႂ်ႈၶႃႈလႆႈမီးလၢႆလႆႈမႃးၶိုၼ်းၼႆၶႃႈၼေႃႈ။ မိူဝ်ႈၶႃႈသွၼ်တႄႉၵေႃႈ 100,000 ၵူၺ်းၶႃႈ ငိုၼ်းမၢၼ်ႈ။ တႄႇဝႃႈ ငိုၼ်းထႆးၼႆႉ လႆႈၵႂႃႇ 8,000 ပၢႆ 9,000 တႄႉၼေႃႈၼႃႇ။ ဝၼ်းတၢင်းၼႃႈၼႆႉ မၼ်းတေဢမ်ႇၵၢၼ်းၼႆၵေႃႈ ပဵၼ်လႆႈ သေဢမ်ႇၵၢၼ်းၼႆ တေႁဵတ်းႁႂ်ႈႁဝ်းၼႆႉ မေႃဝႆႉ ႁူႉဝႆႉ လွၵ်းလၢႆးမၼ်းယဝ်ႉၶႃႈၼေႃႈ။ ၽွင်းယၢမ်းဢႃႇယုႁဝ်းတိုၵ်ႉလဵၵ်ႉၼႆႉၼႃႇ ႁဝ်းထုၵ်ႇလႆႈၶတ်းၸႂ်ၼမ်ၼမ် ႁႂ်ႈႁဵတ်းၵႂႃႇၼႃႇၶႃႈၼေႃႈ။ ၶႅၼ်းတီႈႁဝ်းတေသဵင်ႈၶၢဝ်းယၢမ်း ႁႂ်ႈၵႂႃႇလႄႇပုၼ်ႉလႄႇၼႆႉ လၢတ်ႈၼၼ်ႉလၢတ်ႈၼီႈၼႆၼေႃႈ။ ပေႃးဝႃႈႁဝ်းႁဵတ်းၵေႃႉၵူၼ်းၼမ်ၼႆၵေႃႈ မၢင်ပွၵ်ႈမႃး ႁဝ်းဢမ်ႇလၢတ်ႈၶိုဝ်းပိူၼ်ႈၵေႃႈ ပိူၼ်ႈတေလၢတ်ႈၶိုဝ်းႁဝ်း ႁႂ်ႈၼၼ်ႉႁႂ်ႈပဵၼ်ၵၢၼ်ၵႂႃႇၼေႃႈ။ ၽိူဝ်ႇသေတႃႉ ႁဵတ်းၸိူင်ႉၼၼ် ႁဝ်းၵေႃႈမႃးႁဵတ်းလဵပ်ႈႁဵၼ်းတီႈၼႂ်းၽူင်း ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၽႂ်ၽႂ်ၵေႃႈၸႂ်ႉၽူင်းၵူႈၵေႃႉၶႃႈၼေႃႈ။ ႁႃငိုၼ်းတီႈၼႂ်းၽူင်း ယဝ်ႉၵေႃႈႁဵတ်းၵၢၼ်ၼၢင်းၼွၵ်ႈၶႃႈၼႆၶႃႈၼေႃႈ။ မၼ်းတေလႆႈလၢႆတၢင်းၼႆၶႃႈၼႃႇ။ ၽႂ်လႆႈမီးတၢင်းႁူႉမိူၼ်ၶႃႈ ယဝ်ႉၵေႃႈဝႃႇသၼႃႇမိူၼ်ၶႃႈ ၼႆၵေႃႈၵူတ်းမႃးသွင်ၶႃႈၼႃႇ။ ၶွပ်ႈၸႂ်ယႂ်ႇၼမ်။ ၶႃႈပဵၼ်ၼၢင်းမႅဝ်း ဝဵင်းမိူင်းမႄႈၶႃႈ။ ယိၼ်းလီႁူႉၸၵ်းၵူႈၵေႃႉၶႃႈၼေႃႈ။